ဢေႃႈ တီႈၶႃႈ ၶႃႈႁဝ်း ၸရေး သီႇရိ သႅင်သႂ်ဢူး ၼမ်ႉၶမ်း ၸူဝ်ႈၶၢဝ်း ၸၼ်ႉၸွမ် ပုတ်ႉထမိူင်းတႆး ဝဵင်းလူင်တူၼ်ႈတီး တေမႃး ၽတ်းလူ ပိုၼ်းၵႅပ်ႈ ၸဝ်ႈၶူး ပုၼ်ႇၺထမ်ႇမ ဝတ်ႉသီႇရိမင်ႇၵလႃႇ ၵျွင်းလူင် ဝဵင်းၶူဝ်လမ် ဢၼ်လႆႈၸုမ်ႈၶူး ၼႂ်းဢၼ်ပီၼႆႉ တီႈၶႃႈဢေႃႈ။ ဢေႃးၵႃႇသ ဢေႃးၵႃႇသ ဢေႃးၵႃႇသ။ မိူဝ်ႈၼႆႉဝၼ်းၼႆႉ ပဵၼ်ဝႆႉဝၼ်းၶိုၵ်ႉ ဝၼ်းဢွင်ႇ ဝၼ်းသွင်ႇသႂ်ၸိုၼ်ႈ ဝၼ်းၶိုၼ်ႈယႂ်ႇမႂ်ႇ ပီႈၼွင်ႉထိုင်သႂ်ၸူးၶဝ် တၵႃႇၼုမ်ႇထဝ်ႈမႃးသူႇ ႁူမ်ႈဝႆႈႁူမ်ႈလူႇ လွင်ႈတႃႇၼမဝ်လွတ်ႈ ၶဝ်ႈႁွတ်ႈၼမ်ၼႃႇ သီႇရိမင်ႇၵလႃႇ ၼႂ်းၼႃႈၵျွင်းလူင် ပူင်သၢင်ႈတၢင်းလူႇ တိုၼ်းဝႃႈမၼ်းၼမ် ထႃႇၼူႇတီႈယူႇ ၼၵရတၢင်ႇႁိၵ်ႈၸမ်သႂ်ႇ ၸိုဝ်ႈသဵင်ယႂ်ႇ ဝဵင်းတီႈၶူဝ်လမ်။ ၸွမ်းၼင်ႇမိူဝ်ႈၼႆႉ သႃႇသၼႃႇမုၼ်ၶမ်းၽြႃး ပီၵဝ်ႇ 2564 သဵင်ႈၵႂႃႇ ပီမႂ်ႇ 2565 ႁွတ်ႈမႃးထိုင်ထွင် သြႃႇတၵႃႇၶိုင်ပွင်ပွႆးထူး ပွႆးယုၵ်ႉပွႆးယွင်ႈ ၸဝ်ႈလႆႈႁပ်ႉၶူဝ်းလႅၼ်ၽၢႆ မၵ်းမၢႆၵိုင်ႇပိုၼ်း ၸိူဝ်းပဵၼ်သၢႆထဝ်ႈၶိူဝ်းတိုၼ်း ထဝ်ႈၼုမ်ႇဢုမ်ႇတင်းၼမ် မႃးလူႇသႃဝႆႈ ၸဝ်ႈၵတ်ႉၸဝ်ႈၶႅၼ်ႇ လႅၼ်ၵၢၼ်လိၵ်ႈလၢႆး ၵေႃႉၸၢႆးၵုင်ႇသႂ်တႆး ပဵၼ်ၸဝ်ႈတၵ်းၵမ်ႉႁႅင်းသႃႇသၼႃႇ မဵတ်ႉတႃႇလေႃႇသွၼ်းတွၼ်းၸူး ၵူႈယိင်းၵူႈၸၢႆး ဢွၵ်ႇယၢၼ်မႆႈ ပုၼ်ႇၺထမ်ႇမ ထေႇၼုမ်ႇယုမ်ႇႁႅင်း ႁၵ်ႉပႅင်းပၺ်ႇၺႃႇၺၢၼ်ႇ တိုၼ်းၸၢင်ႈမေႃဝူၼ်ႉမေႃၶႆႈတႄႉယဝ်ႉ။ တူၼ်ထဵၼ်းပဵၼ်မုၼ်ၶုၼ်လီ ဝၼ်းပီၵူၼ်းၵိုၵ်းပိုၼ်းၼႆႉ ပေႃးမႃးတူၺ်းၶိုၼ်းဝၼ်းလင် ပိူင်သင်ၶမ်းပၢႆး ဝၼ်းငၢႆးလိူၼ်ပီ မၼ်းပဵၼ်ၵူၼ်းလီတင်းပိုၵ်း ႁိုဝ်ၼိုၵ်းႁိုဝ်တၼ် ၵိုင်ႇပေႃးဢွင်ႇပူၼ်ႉ ၼႂ်းဢၼ်ၸၼ်ႉၶူး ၸရေးသီႇရိသႅင်သႂ်ဢူးတူၺ်းလွမ် လုၵ်ႉတီႈၸၼ်ႉၸွမ်ပုတ်ႉထမိူင်းတႆး ႁဵတ်းၶၼ်ႁဵၼ်းဝႆႉတႅမ်ႇပိုၼ်းၸဝ်ႈ ႁၼ်ငဝ်ႈၶိုၼ်ႈၸမ် ၼပ်ႉၼွမ်းယမ် ၸၢင်ႇၸႅတ်ႈၸၢင်ႇလွတ်ႈလၢင်ႇၵဝ်ႇ ၵူႈၽဝ်ႇငဝ်ႈတႄႇ ၵၢၼ်သွၼ်ၵၢၼ်ႁဵၼ်း ဢဵၼ်းဢၢၼ်းၸဝ်ႈႁဝ်း မဝ်ႇယိုတ်ႈထွႆ ပိူၼ်ႈၸူမ်းၶွႆ ၵၢမ်ႇၺၢၼ်ႇဝီႇရိယ ဢမ်ႇဢေႇ။ ၸဝ်ႈၼႆႉ ပေႃးတၶႆႈမွၵ်ႇ တႅမ်ႈဢွၵ်ႇပိုၼ်းငိူၼ်ႈ တိုၼ်းမဝ်ႇၸႂ်ႉပိူၼ်ႈ ဝဵင်းတႂ်ႈဝဵင်းႁွင်ႇ သႂ်သွင်ၽုၼ်ၵီႈ ၸႃႇတိဢွင်ႈတီႈၸဝ်ႈတႄႇ ၽင်ႁႄႇႁၼ်ၼႃႈ တိုၼ်းဝႃႈၶူဝ်လမ်ၼၵရမ်ႇ ဝဵင်းဢၼ်ၵူႈသမ်ႇၶႅမ်ႉၵျႃႉ ၸဝ်ႈႁဝ်းလုၵ်ႉဢဝ်ၸၼ်ႉၾႃႉဢႃႇၵႃႇ ၵပ်ႉၽႃႇဝၵ်ႉၵၼ်ႇတီႇ ၵေႃႇမုင်ႈမႃးတႄႇ ၼႂ်းတွင်ႉၶမ်းမႄႈမုၼ်မုင်း ပဵၼ်လုၵ်ႈၸၢႆးၸဝ်ႈလုင်းၸိုဝ်ႈၼၼ်ႇတႃႇ တင်းပႃႈၶမ်းပွၵ်ႉသွင်ႁဝ်း သမ်ႇၽႃႇပႃႇရမီႇၵီႈၵၢပ်ႇၵႂႃႇလူင်ႁိူဝ်ႈ ၽဝ်ႇမိူဝ်ႈၵေႃးၸႃႇ 135 ပႃး သီႇရိမင်ႇၵလႃႇ ဝၼ်းမိင်းၼူသဝ်းၼၼ်ႉယဝ်ႉ။ ၼုမ်ႇမႂ်ႇယႂ်ႇၼႂ်း တႂ်ႈငဝ်းပေႃႈလေႃးမႄႈၵုင်ႇႁူမ်ႇ ၶမ်းၸဝ်ႈသွင်ၸဝ်ႈဢိူၺ်း လွတ်ႈသဝ်ႈဝဝ်းလၢင်ႇ ပေႃႈမႄႈႁွင်ႉတၢင်ထုၵ်ႇၼႃႈ ၸိုဝ်ႈဝႃႈပၢၼ်းမွင်ႇ ၸိုၼ်ႈသွင်သပၢႆး ဝၢႆးၼၼ်ႉ ၸၢႆးပိုၼ်းၶိုၼ်းသႂ်ႇ ၸဵမ်မိူဝ်ႈပႆႇယႂ်ႇၼုင်ႈသၢင်ႇၶၢဝ်း ဢႃႇယု 8 ၼီႈ ၼႃႈၵီႈမီးဢိၼ်ႇတရေႇ သႃႇမၼေႇ ပဵၼ်တပႄးၸဝ်ႈၵျွင်းလူင် ၽတ်ႉတၼ်ႇတ ဢိသရိယ ၶၢဝ်ၵႂၢင်ႈပႃးၸဝ်ႈမထေႇ ၶိုၼ်ႈပဵၼ်ဢုပိတ်ႉၸေႇ သဵင်ၸိုဝ်ႈလိုဝ်းႁွင်ႇ 1361 သႂ်ႇ သႂ်ႇမႂ်ႇတႄႉၼင်ႇဝႃႈ ၼုင်ႈၽႃႈၵၢၼ်မျၢတ်ႈ မိူဝ်ႈလိူၼ်ထူၼ်ႈႁူၵ်း ၶိုၼ်ႈတဵမ်ပႅတ်ႇ ႁိုဝ်ယုပ်ႈယွမ်းၶူင် ပေႃႈဢွၵ်ႇမႄႈဢွၵ်ႇ လုင်းၸၢင်ႇဝီႇ လႄႈ ပႃႈၸၢင်ႇၵူႇ ဝဵင်းတီႈၶူဝ်လမ် ၵမ်ယုၵ်ႉယေႃးပရိၵ်ႉၶရႃႇ တၢၼ်းထပ်ႉယေႃးပူင် ၼႆလႄႈ ဝၢႆးသေၼေႃႇ ၸဝ်ႈၶၢမ်ႇသၢင်ႇၼုင်ႈလိူင် ၸွမ်းပိူင်သိၼ် 10 ယိပ်းဝိပတိၶမ်းယႂ်ႇ ႁဵၼ်းၸွမ်းသၢႆမႆႈ လိၵ်ႈလၢႆးပၢႆးထမ်း ၶဝ်ႈပဵၼ်လုၵ်ႈႁၵ်ႉၶမ်း ၽြႃးမီးမုၼ် ၶုၼ်လီၸွမ်းတြႃး ဢႃႇယုထိုင်မႃး 22 ႁႅၼ်းပွင်ၽွၼ်းႁိူင်း ပီမိူင်း 1377 ပီ ဝၼ်းလီလိူၼ်ႁႃႈမႂ်ႇလႆႈၼိုင်ႈဝၼ်း ၸွမ်းလူၺ်ႈၶၢဝ်းလင် ၵၢၼ်လီမူၵ်းၽင်ႁဵၼ်းၽၼ်း ၸိူဝ်းဝၢၼ်ႈတႄႇႁူဝ်ႁူင် ၸဝ်ႈၶၢမ်ႇပၢၼ်ၸၢင်း သၢင်ႈတၢၼ်းရႁၢၼ်းမႂ်ႇသႂ်ႁိူဝ်ႈ ၸတုပရိသုတ်ႉထိသီႇယၢင်ႇတၢင်ႇၸူး တႂ်ႈတၵ်းၸဝ်ႈၶူးၶေႇမိၼ်ႇတႃႇၽိပႃႇလမထေႇ တူၼ်ၸဝ်ႈငဝ်းၸႅတ်ႈ မိူင်းယၢင်းလႅင်လွႆ ၵေႃႇသၢင်ႈတေႃႇယူႇသဝ်း ၶဝ်ႈပဵၼ်ဝတ်ႉၵျွင်း တီႈတွင်းပူၵ်းပႃႇယုင်ႇ ပိူင်ၽိင်ႈတမ်းတႅတ်ႈ ပဵၼ်ဢုပိတ်ႉၸေႇၸဝ်ႈသြႃႇ ၶမ်းၸဝ်ႈမုၼ်မျၢတ်ႈႁဝ်းယဝ်ႉ။ ၸင်ႇဝႃႈလီၸူမ်းဢီႈၶွႆ ႁိုဝ်ထွႆတၢင်းယိူင်းဢၢၼ်းယဝ်ႉ တၵႃႇၶၢမ်ႇႁႂ်ႈရႁၢၼ်းၸူမ်းၼူဝ်ႇ ပေႃႈဢွၵ်ႇမႄႈဢွၵ်ႇမေး ၽူဝ်ဢၵုၼ်းမႃးထႃး ၵူၼ်းမီးတြႃးႁိုဝ်ၵႂၢင်ႈ ႁိူၼ်းလင်ပုၵ်းတီႈ တေႃးမတႃႉပွၵ်ႉၶိုၼ်း ယုၵ်ႉယွင်ႈၸဝ်ႈသၢင်ႇ ၸၢႆးပၢၼ်းၸၢႆးပိုၼ်းၵူၼ်းလီ သႂ်သီတၢင်းဢၢၼ်း ႁဵတ်းပဵၼ်တူၼ်မုၼ်ရႁၢၼ်း ၸဝ်ႈပဵၼ်ၸဝ်ႈသိူဝ်းသူင် ၵႄႈၵျွင်းလူင်ၸၢင်းၸိုၼ်ႈ ၼုမ်ႇဢွၵ်ႇၵီႈမွၵ်ႇထႅင်ႈမႂ်ႇ ဢၵုၼ်းမႃးထႃး ပႃးသိူဝ်းၵိူဝ်းထမ်း 10 လမ်း ယုၵ်ႉမိုဝ်းဝႆႈၶမ်းၶုၼ် ၺၢပ်ႈႁဵၼ်းမုၼ် ပုၼ်ႇၺႃႇထမ်ႇမၼႃႇမႁွင်ႉတၢင်ႇသႂ်။ ၸဝ်ႈၼႆႉ ဝၢႆးသေၶိုၼ်ႈပဵၼ်ၽဝရႁၢၼ်းယဝ်ႉယႃႇ သိုပ်ႇသွၵ်ႈပၺ်ႇၺႃႇတၢင်းႁူႉ သုတၵူႈၽၢႆႇ ၵပ်းၵၢႆႇပရိယတ်ႉ သင်တၵ်းၶႆႈလၢတ်ႈၸူၵ်းဢွၵ်ႇ တေႃႉမွၵ်ႇၵျႃႇၼႃႇ ၸဵမ်မိူဝ်ႈၽဝသၢင်ႇဢွၼ်ႇ ဢမ်ႇယွၼ်ႇႁႅင်းလွင်ႈၵႆႉသိုပ်ႇၼႃႈ မဝ်ပွႆႇဝိုတ်ႉထွႆၽႃႈ ၼင်ႇၵႃႈၵၢၼ်လိၵ်ႈလၢႆးယႂ်ႇ ၸႂ်ၵႆႉႁႃထမ်း ၵမ်ႇပထမတႄႇငဝ်ႈ ၵျွင်းသီႇရိမင်ႇၵလႃႇ ပဵၼ်ၸဝ်ႈတူၼ်ၶူး ၵမ်ႇပထမပၺ်ႇၺႃႇဢွင်ႇ လွင်ႈပိုၼ်ႉႁွင်ႈပူ ၽတ်ႉတၼ်ႇတဢိတ်ႉသရိယ ၸဝ်ႈသြႃႇ မဵတ်ႉတႃႇယႂ်ႇ သွၼ်ႁႂ်ႈၸၢင်ႈလဝ်ႈ သဝ်းတႂ်ႈၵေးၸူးမႃးယဝ်ႉ။ ဝၢႆးသေလႆႈႁဵၼ်း တမ်ႈတီႈၵျွင်းငဝ်ႈၸဝ်ႈသြႃႇ သမ်ႉၵႂႃႇထိုင်ႁွတ်ႈ လွတ်ႈပွင်ပုၵ်ႉပႃႇရူင်းလွႆၵေႃႈ ၸဝ်ႈသြႃႇတေႃႇၶေႇမိၼ်ႇတႃႇၽိပႃႇလ ဝၢႆးၼၼ်ႉ တတိယတႃႇလိူဝ် မဝ်ႇတွၼ်ႉဢိမ်ႇမိူဝ်ႇတၢင်းႁူႉ တီႈတမ်ႈၵရုၵုင်ႇယႂ်ႇ သႂ်ႇၸိုဝ်ႈၸဝ်ႈသြႃႇ ဝႃႇယႃႇမိၼ်ႇတႃႇၽိပႃႇလ ပိုတ်ႇၸႅင်ႈ ဢိၵ်ႇထႅင်ႈၼမ်ယႂ်ႇ ၵဝ်ႇဢိၵ်ႇမႂ်ႇ ၼႂ်းၸဝ်ႈၶူးတီႈၵျွင်းၼၼ်ႉတင်းၼမ် ပၢၼ်ၸဝ်ႈၸၢင်းသဵၼ်ႈတၢင်းလဵပ်ႈႁဵၼ်းပၺ်ႇၺႃႇဢွင်ႇ ႁိုဝ်တွၼ်ႉတၵ်းၶွင်တၵ်းၶမ်။ သိုပ်ႇၼၼ်ႉ ၸတုတ်ႉထသီႇၵမ်း ၸဝ်ႈမိူဝ်းႁဵၼ်းထမ်းႁိုဝ်မိူင်း ႁွတ်ႈထိုင်ဢဝေႇလႃႇရႃႇမ ယၢၼ်ႇၵိၼ်း ယိၼ်းၸူမ်းသိူဝ်းသူင် တမ်ႈတီႈၸဝ်ႈသြႃႇလူင်ဢေႃးတႃႇတ သီႇရိၽိဝမ်ႇသ တီႈတွင်း ၸဵမ်တင်းၸဝ်ႈၶူးၼႂ်းၵျွင်းတင်းလၢႆ ၼႄသၢႆလိၵ်ႈလၢႆးပၢႆးထမ်း ၵႃႈပဵၼ်တၢင်းႁူႉတၢင်းမေႃ လၢႆတေႃႇလၢႆလမ်း တေႃႇတႆႇၶႆႈဢွၵ်ႇမွၵ်ႇတင်းၼမ်။ ႁႃႈၽဝ်ႇၶဝ်ႈသႂ် တိုၵ်ႉမႂ်ႇမၸူဝ်းယဵင်ႇ တဵင်ႇႁႅၼ်းၵူႈသႅၼ်း ႁပ်ႉႁွင်းလွင်ႈတၢင်းႁူႉၼမ်ယိုင်ႈ ၸဝ်ႈသြႃႇၵေႇသရႃႇၽိဝမ်ႇသ ၵုင်ႇယႂ်ႇမႂ်ႇထူး ႁူမ်ႈပႃးၸဝ်ႈၶူးၵဝ်ႇဢိၵ်ႇမႂ်ႇ တီႈၸႂ်ယႂ်ႇ ၸၢင်ႈလႆႈဢိင်ပိုင်ႈမႃးယဝ်ႉ။ ၸိူဝ်းၼႆႉမၼ်းပဵၼ် ၵတ်းယဵၼ်ၽူၺ်ငဝ်း ၸၢင်ႈႁဝ်းၸူးယဝ်ႉ။ ၸဝ်ႈသြႃႇၸဝ်ႈၶူးပူင်သွၼ် ဢွၼ်ႁၼ်တၢင်းလႅင်း ပဵၼ်ႁႅင်းတၢင်းလီ သီသႂ်ၶမ်းပၢႆး လွင်ႈလၢႆးသတ်ႉတႃႇ သၢင်ႇၵျူဝ်ႇပႃႇလိလၢႆၽိုၼ် ဢူမ်ႁိုၼ်တွင်းၸႃး ၵိုင်ႇပႃးပိတၵတ်ႉတင်းၼမ် တီႈလႂ်လူဝ်ႇယိပ်းလူဝ်ႇၵမ်ႁူႉၸွမ်း ၸၢင်ႈလီပီလိူၼ်မိူၼ်ၵၼ် ႁိုဝ်ပၼ်မၼ်းယွမ်းလွတ်ႈတၢင်းၶွင်ႈတၢင်းၶမ် လွင်ႈတၢင်းႁူႉၶိုၼ်းၼမ် ပုၼ်ႇၺႃႇထမ်ႇမ ၸဝ်ႈထေႇၶူၼ်ႉဢၢၼ်ႇသႂ်ႇ ႁဵၼ်းထမ်းၼမ်ႉၵႂၢမ်းၽြႃး ၸဝ်ႈပဵၼ်ၸဝ်ႈငဝ်းသႅင် လွင်ႈတၢင်းႁူႉၵိုင်ႇၽႅင် ႁဵၼ်းႁႂ်ႈၺၢၼ်ႇယႂ်ႇ ၸွမ်းၼင်ႇၸဝ်ႈႁဝ်း ဢမ်ႇသဝ်းဢမ်ႇလိုဝ်ႈ တီႈသိုဝ်ႈၵၢမ်ႇပႃႇရမီႇၸၢတ်ႈၵွၼ်ႇ မဝ်ႇႁွၼ်ႇယွမ်းလွတ်ႈ သူင်ႇႁွတ်ႈၽဝမၼုတ်ႉသၸၢႆးၼုမ်ႇ ပေႃႈမႄႈဢွၼ်ယုမ်ႇသႃႇသၼႃႇၶမ်းၸဝ်ႈ ဝီႇရိယႃႉႁူမ်ႈၶဝ်ႈႁႅင်းၼႃႇ ဢမ်ႇၶႂ်ႈဢွၵ်ႇထႃႈၵႃႇသႃႇၸီႇဝရႃႉ ၺၢၼ်ႇၸဝ်ႈတိုၼ်းၵျႃႉတိုၼ်းသွင်ႇ ၸဝ်ႈဢွင်ႇၸၼ်ႉမူႇလ ပထမၼင်ႇဝႃႈ ၵႃႈတီႈပွႆးတႅမ်ႈတွပ်ႇသႂ်ႇ ၵေႃႈၽႄပရိယတ်ႉတိသတ်ႉထမ်ႇမပႃႇလၵႅၼ်ႇၸဝ်ႈ မီးၸိုဝ်ႈၶၢဝ်ႇယႂ်ႇ ၼႂ်းၸႄႈဝဵင်းၼႆႉလီငၢမ်း ၽႂ်ၵေႃႈပေႃးလႆႈသႃႇထုၸူမ်းဢၢမ်းတႄႉယဝ်ႉ။ လိူဝ်ၼႆႉဢမ်ႇၵႃး ပႃးၸဵမ်ၸၼ်ႉတတိယ တေႃႇပၼ်ႇၸမၼႆႉၵေႃႈ တိုၼ်းတေႃႇၸဝ်ႈဢွင်ႇၵျႃႇၼႃႉ တီႈၼႂ်းပၢင်ပွႆးတႅမ်ႈတွပ်ႇ ပရိယတ်ႉတိသတ်ႉထမ်ႇမပႃႇလၵႅၼ်ႇၸဝ်ႈ ၸိုင်ႈတႆးပၢင်လူင် ႁူင်ၼႃႈ တွၼ်ႈတႃႇၸၼ်ႉဢွၼ်ႇ ၸၼ်ႉၵၢင် ၸၼ်ႉလူင်ႁူမ်ႈပႃး ဢွင်ႇပူၼ်ႉပထမပျၢၼ်ႇလူင်ပွင်ၸိုင်ႈဝႃႈမႃးယဝ်ႉယဝ်ႉ။ ၵူႈထႃႇႁူႉမဝ်ႇၶၢၼ်ႉၼင်ႇဝႃႈ သိုပ်ႇၼႃႈဝၼ်းမႂ်ႇ ၸဝ်ႈႁႅၼ်းသႂ်ႇ ႁႃလွင်ႈတၢင်းႁူႉတၢင်းႁၼ် ႁိုဝ်တွၼ်ႈပၼ်ႁႂ်ႈသုမ်းပႅတ်ႈၶၢဝ်းလၢႆ ၵၢၼ်လွင်ႈတၢင်းႁူႉပၺ်ႇၺႃႇ ၵႆႉၼႃႇၼႃႇ ႁႃတႅမ်ႈတွင်းမၢႆ။ မိူၼ်ၼင်ႇပီမိူဝ်ႈ 1375 ဝႃႈမႃးဝၼ်းၼၼ်ႉ ၸဝ်ႈတႅမ်ႈၸဝ်ႈတွပ်ႇ တီႈဢၼ်တူၼ်ႈတီး မီးတၢင်းသူၼ်ၸႂ် ဢွင်ႇပူၼ်ႉသႃႇမၼေႇၵျေႃႇသင်ႇသႂ် သၢင်ႈၼိုင်ႈလီလီငၢမ်းငၢမ်း။ ယၢမ်းမိူဝ်ႈပၢင်ပွႆးတႅမ်ႈတွပ်ႇ သႃႇသၼႃႇဝုၼ်ႇသွင်ႇတႃႉၵုင်ႇႁိုဝ်ၶီ ၸဝ်ႈတွပ်ႇသႃႇမၼေႇၵျေႃႇ ပူၼ်ႉထႅင်ႈလီလီဢေးသေ ပၢင်တႅမ်ႈတွပ်ႇလိၵ်ႈမၢၼ်ႈတရေႇႁိုဝ်ၵူဝ် တွပ်ႇဢွင်ႇပူၼ်ႉထႅင်ႈသႃႇမၼေႇၵျေႃႇ သၢင်ႈၼိုင်ႈၸူမ်းၼူဝ်ၵိုၼ်းၼွင်း ၵိုင်ႇတၢင်ႇတူၼ်ၶုၼ် ပဵၼ်မုၼ်သဝ်းၵျွင်း ၵတ်ႉၶႅၼ်ႇၵႅၼ်ႇလႅတ်းၽၢႆ တႅမ်ႈတွပ်ႇဢွင်ႇမႃးၵူႈလၢႆၸၼ်ႉလၢႆတီႈ တူၺ်းၼႃႈၸၢင်းၼုမ်ႇ ၸူမ်းယုမ်ႉသႂ်ၵီႈ ၵေႃႈၸႃႇ 1375 ပီၼႆႉၼၼ်ႉယဝ်ႉ။ ၸင်ႇဝႃႈလီႁူမ်ၸူမ်းတွၼ်းသွၼ်ၵိုၼ်း ပိုၼ်ၸၢင်းႁဝ်းၼႆႉ ႁိုဝ်သဝ်းၼိုင်ႈမိူင်း ထိုင်မိူဝ်ႈ 1381 ႁွတ်ႈမႃး ၸဝ်ႈလႆႈၶဝ်ႈပႃးသိူဝ်းသူင်ႇ တီႈၼႂ်းပၢင်လူင် ပရိယတ်ႉတိသတ်ႉထမ်ႇမပႃႇလၵႅၼ်ႇၸဝ်ႈၸိုင်ႈတႆး ၺၢၼ်ႇၸဝ်ႈလႅတ်းဝႆးႁိုဝ်မဝ် ၸင်ႇလႆႈႁပ်ႉဢဝ် ပရိယတ်ႉတိသတ်ႉထမ်ႇမပႃႇလ ထမ်ႇမႃႇၸရိယၸုမ်ႈၶူး ၵိုင်ႇၼင်ႇၸႂ်ႁဵၼ်းဢဵၼ်ႁႃ လႃႇပွင်ႁွင်ႈပူး လွင်ႈတၢင်းႁူႉဝၼ်းသၢႆ မဝ်မီးမိူဝ်ႈသဝ်းလၢႆ ႁဵတ်းဝီႇရိယပႃႇရမီႇ ၸိုၼ်ႈၸၢင်ႇသွင်ႇ ၸဝ်ႈႁဝ်းၶဝ်ႈပွႆးလိၵ်ႈလၢႆသေ တိုၼ်းတႅမ်ႈတွပ်ႇဢွင်ႇ။ ၸင်ႇဝႃႈမိူဝ်ႈၼႆႉ ပီသႃႇသၼႃႇ 2565 မႃးမႂ်ႇ ထိုင်သႂ်ႇလိူၼ် 6 လွင်ႈလႆႈ 1 ၶမ်ႈ တမ်ႈတီႈတိုၵ်းသွၼ်လိၵ်ႈထမ်း သီႇရိမင်ႇၵလႃႇ ထႃႇၼၵျွင်းလူင်တၢင်ႉပဵင်း ဝဵင်းႁဝ်းၶူဝ်လမ်ႁွင်ႉသႂ်ႇ ၼမ်ယႂ်ႇသြႃႇတၵႃႇ ၸူမ်းၼႃႇၽွမ်ႉသူတဝ်ႈ ထိုင်ပွင် မႃးတင်ႈပွႆးတင်ႈလၢမ်း ယွင်ႈဢၢမ်းလွင်ႈတၢင်းၵတ်ႉၶၼ်ထူ ပွႆးမုတိတႃႇ သႃႇထုဢၼုမေႃးတၼႃႇ ဢွၼ်ၽွမ်ႉၸူမ်းၸဝ်ႈပဵၼ်ၸဝ်ႈ ၸူပ်းလႆႈၶႅပ်းၸုမ်ႈၽိုၼ်ၶူးၼႆႉ။ ၺၢၼ်ႇယႂ်ႇမႂ်ႇၵိုၼ်း ၸဝ်ႈပိုၼ်းပုၼ်ႇၺထမ်ႇမ ဝတ်ႉသီႇရိမင်ႇၵလႃႇ ႁွင်ႉႁပ်ႉၶူးၸုမ်ႈဢဝ်လႆႈဢေႃႈ။ ႁဝ်းမႃးတႅမ်ႈၶႆႈၶိုၼ်းတၢင်ႇ ၸိုၼ်ႈၸၢင်ႇၶိူဝ်းလွင်ႈ ၵိုင်ႇပေႃးလႆႈႁဵတ်းပွႆးယုၵ်ႉပွႆးယွင်ႈမုတိတႃႇ။ မိူဝ်ႈလဵဝ်ၸဝ်ႈႁဝ်းမီးၼႂ်း ဝတ်ႉၵျွင်းသီႇရိမင်ႇၵလႃႇလင်ၼႆႉ ၸဝ်ႈတၵ်းၶၵ်ႉၵႆႉဢွၼ်ႁူဝ်တပႄးတၵႃႇ ပူၵ်းပွင်ပၺ်ႇၺႃႇသႃႇသၼႃႇၶမ်းပုတ်ႉထသိုပ်ႇႁႂ်ႈ ၵူႈမိူဝ်ႈသႂ်သွင်ႇ ႁူႉတၵ်းဢွင်ႇ ၸွမ်းၸဝ်ႈၶူးသၢင်ႈၼမ်းၼႃႈဢွၼ်ႁူဝ်။ ၼင်ႇၼႆ ၶႃႈႁဝ်း ၸရေးသီႇရိသႅင်သႂ်ဢူး ၵဵပ်းၶိုၼ်းပိုၼ်းတွမ် ၸူဝ်ႈၶၢဝ်းၸၼ်ႉၸွမ်တူၼ်ႈတီး မီးတၢင်းၸူမ်းသိူဝ်းတိူဝ်းၼမ် လိူၵ်ႈဢဝ်ၵႂၢမ်းယမ်မႃးႁွမ်း တွမ်ႁဵတ်းသၢမ်ၵိဝ်ႇ လဵဝ်ၵဵၼ်ၶဵၼ်ၸပ်း ၵပ်းဝွၵ်းၶွၵ်ႈယႂ်ႇ ပႆၸွမ်းထုင်းႁီး မီးတင်းၶေႃႈလင်ႇၵႃႇၵႂၢမ်းၼူဝ် သွၼ်ႉသႂ်ႇမႂ်ႇၵဝ်ႇမဝ်ႇယွမ်း တႅမ်ႈၸွမ်းသိူၵ်ႈပိုၼ်းၸဝ်ႈၶူးၼုမ်ႇ ပၢၼ်သၢၵ်ႈ 29 ယွၼ်းလႆႈဢဝ်လိၵ်ႈႁူဝ်ၼႆႉ ႁဵတ်းၶိူင်ႈပူႇၸေႃႇ ၸူးၸဝ်ႈပဵၼ်ၸဝ်ႈ ၵုသူဝ်ႇယႂ်ႇတွၼ်းသွၼ်ႉပၢႆး ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆးၵေႃႈႁေႃးထွမ်ႇ ဢွၼ်လႆႈၽႅဝ်ၼိပ်ႉပၢၼ်ႇ ၵႃႈဢၼ်ပွင်ၽႅဝ်တဝ်ႈ ၸဵမ်ၼုမ်ႇၸဵမ်ထဝ်ႈ ၵူႈၽူႈလူၺ်ႈတႃႉ မုၼ်ၼိူၺ်မုၼ်ၼေႃႈ။ သႃႇထု သႃႇထု သႃႇထု။ ၼပ်ႉယမ်ၸမ်ၸႂ် ၸဝ်ႈၶူးႁဝ်းတီႈၶႃႈဢေႃႈ။